ၶႃႈ မႂ်ႇသုင်ၶႃႈ။ ထိုင်မႃးဝၼ်းထီႉ 18 လိူၼ်ထူၼ်ႈ 12 ပီ 2021 ၶႃႈၼေႃႈ။ ၵေႃႈ ၶႃႈၶဝ်တေဢဝ်လွင်ႈတၢင်းပၢႆးဝူၼ်ႉၶႃႈၶဝ်သေ တေမႃးၽိူမ်ႉထႅမ်ပၼ်ႁႅင်းပီႈၼွင်ႉႁဝ်းၶႃႈ ဢၼ်ႁဝ်းၶႃႈဢမ်ႇယႃႇလွတ်ႈလႆႈၸိူဝ်းၼၼ်ႉ ၵူၼ်းႁဝ်းၶႃႈၵူႈၵေႃႉၶႃႈၼေႃႈ။ ၶၢဝ်းယၢမ်းၼႆႉၼႆႉ ယၢမ်းၵတ်းယၢမ်းယဵၼ်ၶႃႈၼေႃႈ ၶႃႈၶဝ်ၵေႃႈ ၶတ်းၸႂ်သႂ်ႇႁႅင်းဢွၼ်သေလႄႈ တႃႇတေမႃးတေႃႇတႆႇၶႆႈၼႄ ပီႈၼႄၼွင်ႉႁဝ်းၶဝ် ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉႁဝ်း ဢၼ်ယူႇတီႈမိူင်းၵႆလႄႈသမ်ႉ ၶွပ်ႈၸႂ်လႄႈပၼ်ႁႅင်း ပီႈၼၢင်းၺႃႇတိ ၵေႃႉၵဝ်ႇၵဝ်ႇၶႃႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ၸွင်ႇဢၼ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇယူႇၶႃႈႁိုဝ်ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်တီႈဝႃႈ ပေႃးလႆႈထွမ်ႇသဵင် ၶေႃႈလၢတ်ႈပီႈၼၢင်းႁဝ်းၶႃႈၼႆႉၼႆ ပဵၼ်ဢၼ်ၵတ်းယဵၼ်ၸႂ် ဢၼ်ဝႃႈၼၼ်ႉၼႆ ၶႃႈၶဝ်ၵေႃႈယိၼ်း ၶွပ်ႈၶုၼ်းၵုင်ႇမုၼ် သူၸဝ်ႈတႄႉတႄႉၶႃႈၼေႃႈ။ ပီႈၼွင်ႉႁဝ်းၶဝ် လွင်ႈတၢင်းဢၼ်ႁဝ်းၶႃႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးၼႆႉၼႆႉ ဢၼ်လွင်ႈယႂ်ႇၼႃႇၼႆႉၼႆႉ ႁဝ်းၶႃႈထုၵ်ႇလီႁူႉၶႃႈၼေႃႈ။ ပေႃးႁဝ်းႁူႉယဝ်ႉၼႆ ႁဝ်းၵေႃႈထုၵ်ႇလီႁဵတ်းၸွမ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် သင်ၸိူဝ်ႉဝႃႈမီးပီႈၼွင်ႉႁဝ်း ၶဝ်ႈမႃးပၼ်ႁႅင်းထႅင်ႈၼႆ ၶဝ်တေ လၢတ်ႈၼႄ မွၵ်ႇၼႄ ၵူၺ်းၵႃႈ ဢဝ်ၵုင်ႇဢဝ်မုၼ်ၶႃႈၼေႃႈ။ ဢၼ်တီႈမႃး ဢၼ်တၢင်းသုတ်းမႃးပၼ်ႁႅင်းပီႈၼၢင်းၼႆ ႁႂ်ႈလႆႈယူႇလီမီးမၢၵ်ႈၶႃႈၼႃႈ။ ဢသၢၵ်ႈၵေႃႈႁႂ်ႈယိုၼ်းယၢဝ်း သူၸဝ်ႈႁဝ်းၶႃႈ ဝူၼ်ႉတူၺ်းလီလီၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ႁဝ်းၵိူတ်ႇပဵၼ်ၵူၼ်းမႃးၼႆႉ ၼိုင်ႈၼႆႉ ႁဝ်းၶႃႈတေလႆႈပိုင်ႈဢိင်ဢီႈသင်ၼႃႇ။ ႁဝ်းၶႃႈလူဝ်ႇလႆႈပိုင်ႈဢိင်တီႈႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ ႁဝ်းၶႃႈၼႆႉၼႆႉ။ ၼိုင်ႈၼႆႉ ပေႃးႁဝ်းမီးႁႅင်းၸႂ်ၼႆ ႁဝ်းဝူၼ်ႉလႆႈ၊ ပေႃးႁဝ်းဝူၼ်ႉလႆႈၼႆ ႁဝ်းၵေႃႈၵႅၼ်ႇၶႅင်ႁႅင်းလီ တႃႇႁဝ်းတေႁဵတ်းသၢင်ႈၼႃႈၵၢၼ် တႃႇငၢၼ်း တႃႇသုၼ်ႇတူဝ်ႁဝ်းၼၼ်ႉ လွင်ႈလၢတ်ႈလွင်ႈၸႃ လွင်ႈၺၢၼ်ႇ ဢဝ်ၺၢၼ်ႇၼႂ်းတူဝ်ႁဝ်းၼႆႉ ၶႂႃႉၶႃႁႂ်ႈပေႃးလႆႈၶႃႈ ၼႂ်းၺၢၼ်ႇၼႂ်းတူဝ်ႁဝ်း။ ႁဝ်းတေလႆႈပိုင်ႈဢိင်ၽႂ်လႂ် ဢၼ်လွင်ႈယႂ်ႇၼႆႉ ပဵၼ်တီႈတူဝ်ၸဝ်ႈၵဝ်ႇၼႆႉယဝ်ႉၶႃႈ။ ႁဝ်းၶတ်းၸႂ်ၵႃႈႁိုဝ် ႁဝ်းလႆႈၵႃႈၼၼ်ႉ ၼႂ်းတူဝ်ၸဝ်ႈၵဝ်ႇၼႆႉၶႃႈၼႃႈ။ ပေႃးဝႃႈတူဝ်ၸဝ်ႈၵဝ်ႇၼႆႉ ထူၼ်ႈၼိုင်ႈလူင်ၼႆႉ ႁႂ်ႈပဵၼ်ဢီႈသင်လႃႇၼႆ မၼ်းပဵၼ် ၽၢႆႇပၢႆးယူႇလီၼႆႉဢေႃႈၶႃႈ ၶႃႈၼေႃႈ။ ပေႃးႁဝ်းၶႃႈယူႇလီၼႆ ႁဝ်းၶႃႈဝူၼ်ႉလႆႈၶႃႈၼေႃႈ၊ ႁဝ်းၶႃႈၵိၼ်သင်ၵေႃႈ မၼ်းဝၢၼ်ၶႃႈၼေႃႈ။ ႁဝ်းၶႃႈတေႁဵတ်းသင်ၼႆၵေႃႈ သုၼ်ႇတူဝ်ၸဝ်ႈၵဝ်ႇ ႁဝ်းၶႃႈဝူၼ်ႉၼႆ ႁဝ်းၶႃႈႁဵတ်းသၢင်ႈဝႃႈ မၼ်းတေမီးႁႅင်း။ ပေႃးဝႃႈႁႅင်းၶိုင်ၶမ်ႉတူဝ်ၸဝ်ႈၵဝ်ႇ ႁႅင်းၺၢၼ်ႇၵေႃႈယဝ်ႉ ႁႅင်းပၢႆးဝူၼ်ႉၵေႃႈယဝ်ႉ ႁႅင်းၽၢႆႇပၢႆးယူႇလီၵေႃႈယဝ်ႉ မၼ်းဢမ်ႇတဵမ်ထူၼ်ႈၼႆ ႁဝ်းဢမ်ႇၸၢင်ႈပိုင်ႈဢိင်ၽႂ်လႂ်လႆႈဢႃႈ ၼႃႈ ပီႈၼွင်ႉၶႃႈၼေႃႈ။ ထူၼ်ႈၼိုင်ႈၶႃႈၼေႃႈ။ သွင်သမ်ႉ ပေႃးႁဝ်းၶႃႈပိုင်ႈဢိင် ပေႃႈမႄႈႁဝ်းဢိူဝ်ႈၼႆ မၢင်ၵေႃႉသမ်ႉဝႃႈၼႆၶႃႈၼေႃႈ။ မၢင်ၵေႃႉသမ်ႉဝႃႈ ႁဝ်းတေပိုင်ႈဢိင်လုၵ်ႈလၢင်းႁဝ်းဢိူဝ်ႈ လုၵ်ႈလၢၼ်ႁဝ်းမီးတင်းၼမ်ၼႆၵေႃႈဝႃႈၶႃႈၼႃႈ ၶႃႈၼေႃႈ။ ၸွင်ႇတေလႆႈၶႃႈ။ ပိုင်ႈဢိင်မိတ်ႉသူၺ်ႇသႃႇယႃႈဢူၺ်းၵေႃႉႁဝ်းဢိူဝ်ႈၼႆ လၢႆးပိုင်ႈဢိင်မၼ်းမိူၼ်ၵၼ်ၶႃႈ။ ႁႂ်ႈပေႃးတဵမ်ထူၼ်ႈၼႆၼႆ တေႃႈၼင်ႇ တူဝ်ၸႂ်ႁဝ်းၼႆၼႆ ႁဝ်းတမ်းပိုင်ႈဢိင်လႆႈတဵမ်ထူၼ်ႈ။ ၵမ်းၼႆႉ ႁဝ်းၶႃႈသမ်ႉတေလႆႈပိုင်ႈဢိင်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉဝႃႈ ၵူၼ်းႁဝ်းၶႃႈၼႆႉၼေႃႈ ပီႈၼွင်ႉဢိူၺ်း ႁဝ်း ပိူၼ်ႈမီးငိုၼ်းၼႆ 100,000 ၼႂ်းထူင်ပိူၼ်ႈၼႆၶႃႈလႄႈ ထူၼ်ႈၼိုင်ႈၼႆႉ ၶႃႈလၢတ်ႈၼႆႉ ၼႂ်းထူင်ပိူၼ်ႈၼႆႉ မီး 100,000။ ၵမ်းၼႆႉ ႁဝ်းသမ်ႉတေပိုင်ႈဢိင်မၼ်းဢိူဝ်ႈၼႆ ႁဝ်းဝူၼ်ႉဝႃႈ ႁဝ်းပိုင်ႈဢိင်တဵမ်တဵမ်ၼႆ ဢၼ်ၼၼ်ႉယူႇတီႈမၼ်းထူၺ်ႈၸႂ်ပၼ်ႁဝ်းဝႆႉၶႃႈၼႃႈ။ မၼ်းတေပၼ်ႁဝ်း 10,000 ၵူၺ်းႁႃႉ 5,000 ၵူၺ်းႁႃႉ ဢမ်ႇၼၼ်ၵေႃႈ 1,000 ၵူၺ်းႁႃႉၼႆ ယူႇတီႈၸႂ်မၼ်းမူတ်းၶႃႈၼၼ်ႉ။ ၸွင်ႇႁဝ်းၶႃႈသမ်ႉတေလႆႈပိုင်ႈဢိင်မၼ်းတဵမ်ထူၼ်ႈၶႃႈ။ ၵွပ်ႈပိူဝ်ႈႁဝ်းဢဝ်ၸႂ်ပိူၼ်ႈထူၺ်ႈၵူႈလွင်ႈၶႃႈၼႃႈ။ ႁဝ်းဢဝ် လွင်ႈတၢင်း ပိူၼ်ႈၸႂ်ႉၼင်ႈၵေႃႈၼင်ႈ ပိူၼ်ႈၸႂ်ႉလုၵ်ႉၵေႃႈလုၵ်ႉ ပိူၼ်ႈလဵင်ႉ မိူၼ်ၸိူင်ႉႁဝ်းၶႃႈတေၵႂႃႇႁဵတ်းၶႅၵ်ႇပိူၼ်ႈၶႃႈလႄႈ ႁဝ်းၶႃႈဢွၵ်ႇတႃႈဢွၵ်ႇတၢင်းႁဝ်းၶႃႈ မႃးၶႃႈလႄႈ ပီႈၼွင်ႉဢႃႈ ႁဝ်းႁၵ်ႉပီႈၼွင်ႉႁဝ်း ၸူမ်းပီႈၼွင်ႉႁဝ်းၶႃႈဢိူဝ်ႈၼႆ ဢေႃႈၶႃႈ ၼေႃႈ ပီႈမၢဝ်ႇတႆး မႂ်ႇသုင်ၶႃႈ ပီႈၼၢင်းမျၢတ်ႈတီႇႁဝ်းၼႆႉ ဢေႃႈၶႃႈ ယိၼ်းလီၶႃႈ ၼွင်ႉၸၢႆးႁဝ်း ပိူၼ်ႈပၼ်ႁဝ်းၼွၼ်းၽႃႈမၢင်ၵေႃႈ ၵႃႈလႆႈၼွၼ်းၽႃႈမၢင်။ ၵမ်းၼႆႉ ပိူၼ်ႈပၼ်ႁဝ်းၼွၼ်းၽႃႈၼႃၵေႃႈ ႁဝ်းၵႃႈတေလႆႈၼွၼ်းၽႃႈဢၼ်ၼႃ။ ပိူၼ်ႈသိုဝ်ႇပၼ်ႁဝ်းၵႃႈလႂ် ႁဝ်းၵႃႈတေလႆႈၼွၼ်းတီႈၼၼ်ႈၶႃႈ ၼႆၶႃႈၼေႃႈ။ ၵမ်းၼႆႉ ပီႈၼွင်ႉၸဝ်ႈႁိူၼ်းၼႆႉ ပိူၼ်ႈတေလဵင်ႉႁဝ်းၽၵ်းသင် ၽၵ်းၶဵဝ်ၵေႃႈ ႁဝ်းၵႃႈလႆႈၵိၼ်ၽၵ်းၶဵဝ်၊ ၼိူဝ်ႉပႃၵေႃႈ ႁဝ်းၵႃႈလႆႈၵိၼ်ၼိူဝ်ႉပႃ။ ႁဝ်းၶႃႈတေဝႃႈ ပိူၼ်ႈမႃးႁႅၼ်းပၼ်ႁဝ်း ႁဝ်းဢမ်ႇမၵ်ႉၶႃႈ ၸိူင်ႉၼႆ ၸွင်ႇလႆႈမီးၽႂ်ႁတ်းဝႃႈၶႃႈ။ ႁဝ်းၶႃႈဢမ်ႇၶႂ်ႈၼွၼ်းၶႃႈ တီႈၸိူင်ႉၼႆ မၼ်းမၢင်ၼႃႇ မၼ်းၵတ်းၼႃႇၼႆ ၸဝ်ႈၶႅၵ်ႇၼႆႉ ၸွင်ႇတေႁတ်းဝႃႈၶႃႈ။ ပေႃးမၼ်းႁတ်းဝႃႈၵေႃႈ ၼႃႈလိူမ်ႈၼႃႇၶႃႈၼႃႇ။ ဢေႃႈ မၼ်းပဵၼ်ၸိူင်ႉၼႆၶႃႈ။ ၸွင်ႇဝႃႈဢီႈသင်ၶႃႈ ဢၼ်ႁဝ်းတေလႆႈပိုင်ႈဢိင်ၼႃႇ ၶိုၼ်းပိုင်ႈဢိင်တူဝ်ၸဝ်ႈၵဝ်ႇၼႆႉၶႃႈ။ ငိုၼ်းႁဝ်းမီးသႅၼ်ၵေႃႈ ငိုၼ်းႁဝ်းမီး 10,000 ၵေႃႈယဝ်ႉ သႅၼ်ၵေႃႈယဝ်ႉ ႁဵင်ၵေႃႈယဝ်ႉ ႁဝ်းပဵင်းပေႃးၸႂ် ၼႂ်းတူဝ်ၼႂ်းၶိင်းႁဝ်း။ ယဝ်ႉၵေႃႈ တေမႃးထႅင်ႈၼႃႈၵၢၼ်ၶႃႈ။ ၼႃႈၵၢၼ်ႁဝ်းၵႂႃႇၵိၼ်ၸၢင်ႈပိူၼ်ႈၼႆႉ ၼေႃႈ ၵူၼ်းတေမီးသွင်ၵေႃႉ ၵေႃႉသမ်ႉတေဢဝ်ပိင်ႇၺႃႇမၼ်းႁေၸႂ်ႉ ၵေႃႉသမ်ႉတေဢဝ်ႁႅင်းမၼ်းႁေၸႂ်ႉ။ ၵူၼ်းဢၼ်တေၵႂႃႇၵိၼ်ၸၢင်ႈပိူၼ်ႈၼၼ်ႉၼႆႉ လၢႆးဝၼ်းမၼ်းၼႆႉ 1 ဝၼ်းၼႆႉ မၼ်းတေလႆႈ မွၵ်ႈ 300 ၼႆၵေႃႈ 300 ၵေႃႈ မဵမ်ႇၶႂၢၵ်ႈတူဝ်ႁင် ပီႈၼွင်ႉၶႃႈၼေႃႈ။ သေယဝ်ႉၶႃႈ ထုင်ႉမႅၼ်ႈယဝ်ႉၶႃႈ။ ဢေႃႈ ၵမ်းၼႆႉ ႁမ်ႉၵႃႈတေၵႂႃႇၽုၺ်ႇသူးၽုၺ်ႇလၢပ်ႈတီႈသလႃႇ ဢၼ်မၼ်းတႃႇၵိၼ်မၼ်းၼၼ်ႉ ႁမ်ႉဝႆႉ 200 တႃႇ 100 သမ်ႉၵႂႃႇပိုင်ႈၶူးသလႃႇၽုၺ်ႇလၢပ်ႈ ၽုၺ်ႇၵႃႈၵေႃႈတေႁိုဝ် မၼ်းတိုၵ်ႉၵႃႈၼၼ်ႉဝႆႉၶႃႈဢေႃႈ။ ၸွင်ႇယုမ်ႇၶႃႈ ၼႃႇ။ ႁဝ်းလႆႈဝၼ်း 300 မိူဝ်ႈၽုၵ်ႈၵေႃႈ 300 မိူဝ်ႈဝႃးၵေႃႈ 300 မိူဝ်ႈၼႆႉ ႁဝ်းလႆႈ 300 ယူႇတိၵ်းတိၵ်းဢႃႇ။ ႁမ်ႉႁိုဝ်မႄႈႁိုဝ်တွၵ်ႇ ၶႂၢၵ်ႈႁိုဝ်တိူဝ်းမႃးၶႃႈလႃႇ။ ၼႃႇ ဝူၼ်ႉတူၺ်းၶႃႈၼႃႇ။ လၢႆးပၼ်ၺၢၼ်ႇပီႈၼွင်ႉၶႃႈ။ ၵမ်းၼႆႉ ပေႃးႁဝ်းၸႂ်ႉၵၢၼ်သုၼ်ႇတူဝ် ႁဝ်းမီးပိင်ႇၺႃႇဝႆႉၼႆ ႁဝ်းမီးပိင်ႇၺႃႇဝႆႉၼႆ ပီႈၼွင်ႉႁဝ်းၶႃႈၼေႃႈ ႁဝ်းမီးပိင်ႇၺႃႇဝႆႉၼႆ ႁဝ်းၶႃႈၵႂႃႇတူၵ်းမိူင်းၶႄႇ ႁဝ်းဝႃႈၼႆၵၼ်ၼႆ လိၵ်ႈၶႄႇၵေႃႈႁူႉ လိၵ်ႈဢင်းၵိတ်ႉၵေႃႈႁူႉ ၵႂၢမ်းပိူၼ်ႈၵေႃႈႁူႉၼႆ ၵမ်းၼႆႉ ၵူၼ်းသွင်ၵေႃႉၼႆႉ ၵႂႃႇမိူင်းၶႄႇ ႁဝ်းဝႃႈၼႆၵၼ်ၼႆ တႃႇၵေႃႉၼိုင်ႈၼႆႉ ဢမ်ႇႁူႉလိၵ်ႈသင် ၵႂၢမ်းၶႄႇၵေႃႈဢမ်ႇႁူႉၼႆၶႃႈလႄႈ ၸၼ်ႉမၼ်းၼမ်ထႅင်ႈၵေႃႉၼႆႉ တေၵႂႃႇၵႃႈလႂ်ၶႃႈလႃႇ၊ တေၵႂႃႇတီႈယိပ်းၵုမ်ႇပိဝ်ႇတႃႇႁႃႉ၊ တေၵႂႃႇႁဵတ်းမၢႆသလၢင်းပိူၼ်ႈႁႃႉ၊ တေၵႂႃႇၵပ်းသိုပ်ႇၵပ်းသၢၼ်ၶႅၵ်ႇၼွၵ်ႈၽႃႉဝႃႈမိူင်းႁႃႉၼႆ လၵ်းၶႃႈမၼ်း ငိုၼ်းလိူၼ်မၼ်း ႁမ်ႉၸၼ်ႉသုင်ထႅင်ႈ ႁႂ်ႈၵူၼ်းဢၼ်တေဢမ်ႇႁူႉသင်ၼၼ်ႉၼႃႇ။ တေၵိၼ်ၵူၺ်းၵေႃႈ ပိူၼ်ႈပၼ် တွၼ်းႁေဝႃႈ ပိူၼ်ႈသုၵ်ႈမိုဝ်းပၼ်ဝႆႉ ပိူၼ်ႈလၢင်ႉပၼ်ဝၢၼ်ၶႃႈၼႆႉ။ ႁဝ်းလူဝ်ႇၼင်ႈႁေလႄႈ ဢဝ်မိုဝ်းႁဝ်း ၼဵၵ်းၼွၵ်း ၼဵၵ်းၼွၵ်း ဢဝ်ၺၢၼ်ႇႁဝ်းၸႂ်ႉ ၼဵၵ်းၼွၵ်း ၼဵၵ်းၼွၵ်း ႁႂ်ႈၼႆ ၸွႆႈႁေ ၵပ်းသိုပ်ႇၵပ်းသၢၼ်ၼႆ လႆႈငိုၼ်းႁေ ငိုၼ်းလိူၼ်ၵေႃႈ ႁမ်ႉလႆႈလီ 200,000 လႄႈ သမ်ႉတင်း 200,000 ၼႆႉ မၼ်းပိူင်ႈၵၼ်ၵႃႈၼႆႁႃႉ တေႃႇၵူၼ်းမီးပိင်ႇၺႃႇ။ ပေႃးၸိူင်ႉၼၼ်ၼႆ ၸွင်ႇႁဝ်းလူဝ်ႇဢဝ်လုၵ်ႈႁဝ်းလၢင်းႁဝ်းၶႃႈၼႆႉ ႁူႉႁိုဝ် လိၵ်ႈပိူၼ်ႈၵႂၢမ်းပိူၼ်ႈ ဢၼ်တီႈၼွၵ်ႈမိူင်း။ ၵမ်းၼႆႉ လိၵ်ႈလၢႆးတႆးႁဝ်းၶႃႈလူး ႁဝ်းၵေႃႈလူဝ်ႇၸႂ်ႉဢဝ်ၶႃႈ။ လိၵ်ႈလၢႆးတႆးႁဝ်းၶႃႈၼႆႉၵေႃႈ မၼ်းပဵၼ်ၸိူင်ႉႁိုဝ်ၼႆ ပေႃးဝႃႈၼႃႈၽဵတ်ႉႁဝ်းဝႃႈ ပုင်ႇတႅၵ်ႈႁဝ်းဝႃႈ ၼႃႈၽဵတ်ႉဝႆႉၵွၼ်ႇၼႃႇ၊ ၼႃႈၽဵတ်ႉႁဝ်း ၵူၼ်းၵေႃႉၼႆႉ မၼ်းတႅမ်ႈဝႆႉလိၵ်ႈတႆး ၸိုဝ်ႈမၼ်းၵေႃႉၼၼ်ႉၵေႃႉၼႆႉ ၼၢင်းၼၼ်ႉၸၢႆးၼႆႉဝႃႈၼႆ ႁမ်ႉပေႃးမီးႁိၵ်ႈမီးၽုင်းမီးၵၢမ်ႇၵမ်းလဵဝ် ၵွပ်ႈပိူဝ်ႈႁၵ်ႉလိၵ်ႈတႆး ႁၵ်ႉၶိူဝ်းတႆး ႁၵ်ႉၽဵင်ႇထုင်းတႆး ၸၼ်ႉမၼ်းသုင်ၵမ်းလဵဝ်ဢႃႈ။ ၸင်ႇဝႃႈ လိၵ်ႈႁဝ်းၼႆႉ ထူၼ်ႈၼိုင်ႈၶႃႈၼေႃႈ၊ လိၵ်ႈပိူၼ်ႈၵေႃႈ ႁႂ်ႈႁဝ်းလႆႈႁူႉၼႆ။ ၸင်ႇဝႃႈ ႁဝ်းလူဝ်ႇလႆႈမီးပိင်ႇၺႃႇ ပိင်ႇၺႃႇလႄႈ တင်းၵူၼ်းၵိၼ်ၸၢင်ႈၼႆႉ ႁဝ်းၵေႃႈၶၢမ်ႇတဵၵ်းတဵင်ၵူၼ်းၵိၼ်ၸၢင်ႈၶႃႈၼႃႇ။ ၵွပ်ႈပိူဝ်ႈ ပီႈၼၢင်းႁဝ်းၵေႃႈ ႁဝ်းၶႃႈၵေႃႈ ၵိူတ်ႇမႃးၵေႃႈ ႁဝ်းဢမ်ႇလႆႈႁဵၼ်းလႆႈသွၼ်ၶႃႈၼိုင် လိၵ်ႈလၢႆးပၢႆပေႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၸုပ်ႈႁဝ်းၵႂႃႇၼႆႉ လႆႈဝႆႉလႄႈ ပီႈၼၢင်းၵေႃႈ ဢမ်ႇပေႉဝႃႈၵတ်ႉၶႅၼ်ႇၵႃႈႁိုဝ်၊ မၼ်းယူႇတီႈႁဝ်းၶတ်းၸႂ်ၶႃႈ။ ဢီႈသင်ၵေႃႈ ႁဝ်းဝႃႈ ၵၢမ်ႇမၼ်းလီၼႃႇ ၵုသူဝ်ႇမၼ်းလီၼႃႇ မၼ်းမီးတီႈႁဝ်းၶတ်းၸႂ် ၵုသူဝ်ႇႁဝ်းၵေႃႈမီးမႃးႁေ ၺၢၼ်ႇႁဝ်းၵေႃႈၶိုတ်းတၼ်းႁေ။ ထႅင်ႈတွၼ်ႈၼိုင်ႈ ႁဵတ်းသင်လႄႈ ၺၢၼ်ႇၵူၼ်းႁဝ်းၼႆႉ ၵုင်ႇမုၼ်ၼႆႉ မႃးမီးတီႈလႂ်လႃႇ။ ၵွပ်ႈပိူဝ်ႈ ပေႃႈမႄႈႁဝ်းလဵင်ႉလူလီ ဢမ်ႇပေႃႉဢမ်ႇႁႅမ် ဢမ်ႇထုပ်ႉ ဢမ်ႇတိူဝ်ႉ သၢႆဢဵၼ် ဢႃႇယုင်ႇၵျေႃးႁဝ်း ဢၼ်တီႈသၢႆသဵၼ်ႈလိူတ်ႈႁဝ်းလႅၼ်ႈၸူးၵၼ်ၼၼ်ႉ မိူဝ်ႈလဵၵ်ႉမိူဝ်ႈလႅင်ဢၼ်ၼႆႉ ႁႅမ်ႁႅမ်ပေႃႉပေႃႉလႃႇလႃႇၼႆ ယႂ်ႇမႃးၵေႃႈ ဢမ်ႇဝူၼ်ႉလႆႈ ဢဝ်ၵႂၢင်မူတ်း။ သမ်ႉမႃးႁဵၼ်းလီၵေႃႈ ႁူႉလိၵ်ႈၼၼ်ႉၵူၺ်း ဢမ်ႇမီးဢွၵ်းဢေႃတႃႇတေၶႂၢၵ်ႈၵႂၢင်ႈထႅင်ႈ ဢမ်ႇမီးပၢႆးဝူၼ်ႉ။ ဢၼ်ၼႆႉ ႁဝ်းမႆႈၸႂ်ၶႃႈ။ ပေႃးႁၵ်ႉလုၵ်ႈႁၵ်ႉလၢၼ်ႁဝ်းၼႆ ႁဝ်းၶႃႈသမ်ႉတေလႆႈႁဵတ်းသင်ၼႆ ပီႈၼွင်ႉႁဝ်းဢိူၺ်း၊ ႁဝ်းတေလႆႈပၼ်ဢမူၺ်ႇ ၶူဝ်းပူၺ်ႇၶဝ် လွင်ႈပိင်ႇၺႃႇ။ ပေႃးဝႃႈၶဝ်မီးပိင်ႇၺႃႇၼႆ ႁဝ်းဢမ်ႇလႆႈမႆႈၸႂ်။ တႃႇၼႂ်းၸိူဝ်ႉၼႂ်းၶိူဝ်းႁဝ်း ၽိင်ႈႁဝ်း ထုင်းႁဝ်းၵေႃႈ ဢမ်ႇလႆႈမႆႈၸႂ်ၶႃႈ။ ၵွပ်ႈပိူဝ်ႈဝႃႈ ပိင်ႇၺႃႇလုၵ်ႈလၢၼ်ႁဝ်းၼၼ်ႉ တေၶိုၼ်ႈႁႅင်းမႃးသေလႄႈ မိူင်းတႆးႁဝ်းၶႃႈၵေႃႈ တေၵတ်းယဵၼ်၊ ၶိူဝ်းတႆးႁဝ်းၶႃႈၵေႃႈ တေလႆႈႁၵ်ႉၵၼ်ႁွမ်ၵၼ်။ ႁဵတ်းသင်လႃႇ ၶႃႈၶႂ်ႈပၼ်ႁႅင်းဝႃႈ လိၵ်ႈလၢႆးတႆးႁဝ်းၼႆႉ ႁဝ်းတေၸႂ်ႉၵႃႈလႂ်ဢႃႈ၊ ႁဝ်းတမ်ႇပႆႇလွတ်ႈလႅဝ်းၵွၼ်းၶေႃမိူင်း ႁဝ်းပႆႇလႆႈဢုပ်ႉပိူင်ႇ ႁဝ်းမီးလူင်ပွင်ၸိုင်ႈဢၼ်ၼၼ်ႉ ယႃႇပေဝႃႈၵမ်းၶႃႈ။ လိၵ်ႈလၢႆးတႆးၼႆႉ မၼ်းၵႃႈၶၼ်မၼ်းသုင်ၸိူင်ႉႁိုဝ် ပေႃးဝႃႈလုၵ်ႈလၢၼ်ႁဝ်းၶႃႈ ႁူႉလိၵ်ႈတႆး မေႃတႅမ်ႈလိၵ်ႈတႆး မေႃဢၢၼ်ႇလိၵ်ႈတႆးၼႆ မၼ်းတေၶႂ်ႈၶိုၼ်းပိုၼ်းဝၼ်းလင် ၶိူဝ်းႁဝ်းမီးယၢမ်ႈမီးဢီႈသင် မိူင်းတႆးႁဝ်းပဵၼ်ၸိူင်ႉႁိုဝ် ထုင်ႉတႆးႁဝ်းပဵၼ်ၸိူင်ႉႁိုဝ် ယႃႇၸဝၢင်ႇသိုၵ်းပိုၼ်းလူင်တႆးႁဝ်းမီးၸိူင်ႉႁိုဝ်ၼႆ မၼ်းၸင်ႇၸၢင်ႈဝႆႉၵႃႈၶၼ်ၶႃႈၼေႃႈ ပီႈၼွင်ႉၼေႃႈ။ ပေႃးမၼ်းဝႆႉၵႃႈၶၼ်ၼႆ လွင်ႈတၢင်းဢၼ်ယုမ်ႇယမ်ၼႂ်းၶိူဝ်းၸဝ်ႈၵဝ်ႇ လွင်ႈတၢင်းဢၼ်ႁၵ်ႉႁွမ် လွင်ႈတၢင်းဝႆႉၵႃႈၶၼ်ၶိူဝ်းၸဝ်ႈၵဝ်ႇၵေႃႈ မၼ်းၸင်ႇတေမီးမႃးၶႃႈ။ ပေႃးဝႃႈဢမ်ႇႁူႉပိုၼ်းၸဝ်ႈၵဝ်ႇၼႆၵေႃႈ ဢဝ်တူဝ် ဢဝ်ၸိူဝ်ႉၶိူဝ်းၸဝ်ႈၵဝ်ႇ တၢႆၽဵဝ်ႈမူၺ်ႉမွတ်ႇၸိူဝ်ႉၶိူဝ်းၸဝ်ႈၵဝ်ႇႁေ ၶီႇၼဵၵ်းတဵၵ်းတဵင်ၸဝ်ႈၵဝ်ႇႁေ ႁဵတ်းၼႆၵႂႃႇတီႈတီႈယဝ်ႉၶႃႈဢေႃႈ။ ပေႃးဝႃႈဢမ်ႇႁူႉပိုၼ်းဝၼ်းလင် မၼ်းပဵၼ်ၸိူင်ႉၼႆၶႃႈ။ ၸင်ႇဝႃႈ လိၵ်ႈတႆးၼႆႉ လူဝ်ႇဝႆႉထူၼ်ႈၼိုင်ႈ ဝႆႉ ႁဝ်းဝႃႈႁဝ်းပဵၼ်ၼိူဝ်ႉလိူတ်ႈတႆး တူဝ်တႆး ၸိူဝ်ႉၶိူဝ်းတႆးၼႆ လိၵ်ႈတႆးၼႆႉ လူဝ်ႇလႆႈၸပ်းတိၵ်းတိၵ်း တေႃႇပေႃးတၢႆၶႃႈ။ လိၵ်ႈတႆးႁေ တူဝ်ၸႂ်တႆးႁေၼႆႉ ႁႂ်ႈလႆႈၵပ်းၵၼ်ဝႆႉတိၵ်းတိၵ်းၶႃႈ ၼေႃႈ။ ၵမ်းၼႆႉ ၸိုဝ်ႈၽဵတ်ႉၸိုဝ်ႈၼဵတ်ႇႁဝ်းၼၼ်ႉၼႆ ႁဝ်းမႃးဢဝ်လိၵ်ႈဢင်းၵိတ်ႉ လိၵ်ႈၽႃႇသႃႇပိူၼ်ႈမႃး ဢဝ်တႅၼ်းတၢင်ႁႂ်ႈလိၵ်ႈတႆးႁဝ်းၼႆႉ ဢေႃႈၶႃႈ မႂ်ႇသုင်ပီႈၼၢင်းမျၢတ်ႈတီႈႁဝ်း ႁႂ်ႈမီးတၢင်းသိူဝ်းၸႂ်တဵမ်ထူၼ်ႈဢေႃႈၶႃႈ။ ယိၼ်းလီၶႃႈၼေႃႈ ႁၼ်လီၵၼ်ၼႆၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃႈၶဝ်မႃးၼႄၶႃႈၼႃႇ ထွမ်ႇလီလီ ထွမ်ႇလွႆးလွႆး ႁဝ်းၶႃႈၸင်ႇတေႁူႉၶႃႈဢေႃႈ။ ၵမ်းၼႆႉၼႆႉ ႁဝ်းၶႃႈၶႂ်ႈၵႂႃႇတူၵ်းတီႈလႂ်ၵေႃႈယဝ်ႉ တူဝ်တႆးၼႆႉ ႁဝ်းၵႂႃႇတူၵ်းမိူင်းပိူၼ်ႈ ၼွၵ်ႈ လၢႆၶႅၼ်ႈပဵၼ်လၢႆမိူင်းၵေႃႈယဝ်ႉ ႁဝ်းလူဝ်ႇလႆႈႁူႉၵႂၢမ်းတႆးလိၵ်ႈ ၵႂၢမ်းလၢတ်ႈတႆးႁဝ်းၼႆႉ ႁႂ်ႈၸႅင်ႈလႅင်းလီ ႁႂ်ႈပီႇသႃႉလီ။ ယႃႇပေဢဝ်သဵင်ပိူၼ်ႈမႃးလေႃး ယႃႇပေဢဝ်လိၵ်ႈပိူၼ်ႈမႃးလေႃး လိၵ်ႈတႆးႁဝ်း လိၵ်ႈတႆး လိၵ်ႈပိူၼ်ႈၼႆၵေႃႈ ႁႂ်ႈဢၢၼ်ႇ ႁႂ်ႈတႅမ်ႈ ႁႂ်ႈမၼ်းသၢၼ်ႇသၢၼ်ႇ ႁႂ်ႈမၼ်းပဵၼ်လိၵ်ႈတႆး လိၵ်ႈပိူၼ်ႈ ႁႂ်ႈမၼ်းၸႅင်ႈၸႅင်ႈလႅင်းလႅင်းၼႆႉ ဢၼ်လႂ်ဢၼ်ၼၼ်ႉၶႃႈ ၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၼႆႉ ၸွင်ႇတေၶိုၵ်ႉၶႅမ်ႉၶႃႈ ပီႈၼွင်ႉၶႃႈၶဝ်ၵေႃႈ မႃးပိုၵ်ႉသႃ မႃးဢုပ်ႇဢူဝ်း ပီႈၼွင်ႉၶဝ်ၶႃႈၼႆၵူၺ်းၶႃႈၼႃႇ။ ၸင်ႇဝႃႈ ၵႂၢမ်းတႆး ပၢႆးမွၼ်းတႆးႁဝ်းၼႆႉၵေႃႈ ၼိုင်ႈဢိတ်းၼိုင်ႈဢွတ်းၼႆႉ မၼ်းမိူၼ်ႁဝ်းၶႃႈၵိၼ်ၶဝ်ႈၽၵ်းၼၼ်ႉၶႃႈၼႃႇ။ ႁဝ်းၵိၼ်လၢႆမီႇၶႃႈလႃႈ ႁဝ်းၵိၼ်ၶဝ်ႈၽၵ်းၼႆႉ ၵႂၢမ်းတႆးႁဝ်းၶႃႈၵေႃႈ ဢၼ်လႂ် ႁႂ်ႈလုၵ်ႈလၢၼ်ႁဝ်းၶႃႈလႆႈႁူႉ ဢၼ်ၶဝ်ႁွင်ႉမႃးပၢၼ်ၵဝ်ႇႁႃႉ ပၢၼ်မႂ်ႇႁႃႉ ပဵၼ်ၸိူင်ႉႁိုဝ် လွၼ်ႉမွၼ်းၵႂၢမ်းၼႆႉ ႁဝ်းၶႃႈလူဝ်ႇလႆႈႁူႉ။ ႁဝ်းၶႃႈႁူႉဝႃႈ ၵႂၢမ်းပၢၼ်မႂ်ႇၵူၺ်း ပၢၼ်ၵဝ်ႇႁဝ်းဢမ်ႇႁူႉၵေႃႈဢမ်ႇလႆႈၼႆၶႃႈ ပီႈၼွင်ႉၶႃႈ။ ၵမ်းၼႆႉ လိူဝ်သေၼႆႉ ဢမ်ႇၵႃးၼႆႉ ၶေႃႈလၢတ်ႈတႆးႁဝ်းၶႃႈၼႆႉၼႆႉ လုၵ်ႈဢွၼ်ႇႁဝ်းဝၼ်းမိူဝ်ႈၼႆႉၼႆႉ ဢမ်ႇၸႂ်ႈဝႃႈမႃးသႄႉၶႃႈၼႃႇ ၵွပ်ႈပိူဝ်ႈဝႃႈယိူင်ႈၵၼ်ၼႃႇ သဵင်လၢတ်ႈၼႆႉ ဢဝ်ၼၵ်းပႅတ်ႈပၢႆလိၼ်ႉၶႃႈၼႃႇ ၼၵ်းပႅတ်ႈပၢႆလိၼ်ႉ ႁဝ်းလူဝ်ႇႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်း ႁႂ်ႈမၼ်းၸႅဝ်းလီ ၼိူဝ်ႉလိူတ်ႈတႆး ၶႃႈပဵၼ်တႆး ၶႃႈႁၵ်ႉတႆး ၼႆ ယႃႇပေႁႂ်ႈမၼ်းပႃးသဵင်ဢူၺ်း သဵင်ဢၢႆႈ သဵင်ဢီႈ သဵင်ဢႃႈ ႁင်းႁဝ်းၵေႃႈလူဝ်ႇလႆႈလၢတ်ႈႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်း ႁဵတ်းၸိူင်ႉၼႆၼႆႉ ႁဝ်းၸင်ႇဝႃႈ ႁဝ်းဢဝ်ၶိုၼ်းမႃးယဝ်ႉ ၵႂၢမ်းတႆးႁဝ်း လိၵ်ႈတႆးႁဝ်းၶႃႈ တႅမ်ႈၽဵၼ်ႈၽဵၼ်ႈ တႅမ်ႈ ယႃႇပေႁႂ်ႈမၼ်းတူၵ်းႁၢႆ။ ပေႃးႁဝ်းတႅမ်ႈယဝ်ႉ ႁဝ်းၶႃႈတေတၢင်ႇလူင်းလိၵ်ႈႁဝ်းဢၼ်ၼႆႉ ႁဝ်းၶိုၼ်းဢၢၼ်ႇၵႂႃႇဢၢၼ်ႇမႃး ဢၢၼ်ႇလၢႆပဵၼ်ၶႃႈၼေႃႈ မေႃလိုမ်း မေႃတူၵ်းႁၢႆ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈၸင်ႇတေပဵၼ်ၸဝ်ႈပၢႆၵမ်လႆႈၼႆႉ ၵႃႈပေႉၶႅၼ်ႇၶႃႈ လိၵ်ႈတႆးႁဝ်းၼႆႉ ၵႃႈပေႉမၼ်းပဵၼ်ၶူး ၵဝ်ပဵၼ်ၶူးမေႃသွၼ်ၼွင်ႉ ၵဝ်ၶႅၼ်ႇၼွင်ႉၼႆ။ ပေႃးႁဝ်းၶႃႈတႅမ်ႈယဝ်ႉ ႁဝ်းၶႃႈၶိုၼ်းဢၢၼ်ႇၼႆႉ မၼ်းမေႃတူၵ်းၶႃႈ မၼ်းမေႃတူၵ်းႁၢႆ ၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဢီႈသင်ၵေႃႈယဝ်ႉ ႁဝ်းလူဝ်ႇႁဵတ်းဢဝ်ႁင်းၵူၺ်းႁဝ်းၶႃႈၼေႃႈ။ သုၼ်ႇတူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈတဵမ်ထူၼ်ႈၼေႃႈၶႃႈ။ ၵမ်းၼႆႉ ထႅင်ႈတွၼ်ႈၼိုင်ႈၼႆႉ ပေႃးႁဝ်းၶႃႈတေၶိုၼ်းမႃးလၢတ်ႈထႅင်ႈ ၶိူဝ်းတႆးႁဝ်းၼႆၵွၼ်ႇၶႃႈၼႃႇ။ ၶိူဝ်းတႆးႁဝ်း ၶိူဝ်းတႆးႁဝ်းၼႆႉၼႆႉ ဢၼ်လႂ်ၵေႃႈယဝ်ႉ ႁဝ်းလူဝ်ႇႁဵတ်းဢဝ်ႁင်းႁဝ်း။ ဢမ်ႇမီးၽႂ်ၶႃႈ တႃႇတေမႃးႁဵတ်းတၢင်ပၼ်ႁဝ်း။ ႁဝ်းမီးႁဝ်းၸင်ႇလႆႈၵိၼ် ႁဝ်းမီးႁဝ်းၸင်ႇလႆႈလူႇ ႁဝ်းမီးႁဝ်းၸင်ႇလႆႈထၢင်ႇႁၢင်ႈၵူႈဢၼ်။ ဢၼ်ၼႆႉ မၼ်းပဵၼ်လွင်ႈၵၢၼ်တိုၵ်းသူၼ်း တႃႇႁႂ်ႈၸဝ်ႈၵဝ်ႇတဵမ်ထူၼ်ႈ ဢၼ်ဝႃႈၼၼ်ႉ မၼ်းၵေႃႈမႃးၵူႈပၢႆးၶႃႈၼေႃႈ။ လိၵ်ႈႁဝ်းမီး ၵႂၢမ်းလၢတ်ႈႁဝ်းမီး ပေႃးၸဝ်ႈၵဝ်ႇႁူႉဝႃႈ ႁဝ်းမီးလိၵ်ႈ ႁဝ်းမီးၵႂၢမ်းလၢတ်ႈၼႆ ႁဝ်းလၢတ်ႈ၊ ႁဝ်းမီးထုင်း ႁဝ်းလူဝ်ႇဢဝ်ထုင်းႁဝ်းၼႄ၊ ႁဝ်းမီးဢီႈယူတ်းဢီႈယႃ ၼႂ်းထိူၼ်ႇၶိူဝ်းၽိူဝ်မႆႉ ၼႂ်းၽႅၼ်ႇလိၼ်မိူင်းတႆးႁဝ်း ႁဝ်းမီးၵႃႇထႃႇ ဢၼ်ၵတ်ႉဢၼ်ၶႅၼ်ႇ ပူႇသႃႇ ၼၢႆးသြႃႇၼႆ ႁဝ်းလူဝ်ႇဢဝ်ထုင်းႁဝ်းၼၼ်ႉ မီးထုင်း ယႃႇပေဢဝ်ထုင်းႁၢႆ၊ ဢမ်ႇမီးထုင်း ယႃႇပေၵေႃႇထုင်း ဢၼ်ဝႃႈၼၼ်ႉ။ တေႃႈလဵဝ်ၼႆႉၼႆ ၼင်ႇႁိုဝ် ပေႃးလႆႈၵိၼ်ပေႃးၼႆ ယႃႇပေဝႃႈၶႃႈ၊ ပေႃးလႆႈငိုၼ်းသႂ်ႇၼႆ ယႃႇပေဝႃႈၶႃႈၼႃႇ။ ပေႃးထုင်းၼႆႉ မၼ်းလွင်ႈယႂ်ႇ။ ထုင်းမိူဝ်ႈပၢၼ်ပူႇပၢၼ်မွၼ်ႇႁဝ်းမီးႁင်းႁဝ်း ၵိုၵ်းဢွႆႇဝႃႈ ၽြႃး တြႃး သင်ႇၶႃႇ ပေႃႈမႄႈသြႃႇသမႃး ၶႃႈၼႆႉၵူၺ်းၶႃႈ။ ၸဝ်ႈဝၢၼ်ႈသၢင်ႇမိူင်း မီးႁူၵ်းဢၼ်ၵူၺ်းၼေႃႈ။ ၵမ်းၼႆႉ သြႃႇၶူးသြႃႇ ဢမ်ႇႁိုဝ်ၼႃႇ၊ သြႃႇဢၼ်ဝႃႈၼၼ်ႉ မၼ်းမီးလၢႆဢၼ် သြႃႇတႆႈၶူးတႆႈဢၢင်း ၶူးမေႃတႆႈ တဵၼ်းတႆႈဢၢင်း ၵႃႇထႃႇဢၼ်ၵတ်ႉဢၼ်ၶႅၼ်ႇၼႆႉၵေႃႈ ပဵၼ်ၶူးသြႃႇ ၶူးမေႃယႃ ပႃးၸွၵ်းဢီႈယႃ ယႃလိူတ်ႈယႃငၢၼ်း ယႃၵူၼ်ႉယႃၶိုၼ်ႈယႃၶႅင် ဢၼ်ၼႆႉၵေႃႈ ယႃႁဝ်းဝႃႈပဵၼ်တၢႆၽၢၵ်ႇ ပဵၼ်လၢင်ႉပဵၼ်ၶႅင် ၸိူဝ်းၼၼ်ႉၼႃႇၶႃႈၼေႃႈ။ ၼႆႉၵေႃႈပဵၼ်ၶူးသြႃႇ ၼႆႉ ၶူးသြႃႇၼေႃႈ မၼ်းႁုပ်ႈၸူးၵၼ်ဢၼ်လဵဝ်ၶႃႈ။ ၵုင်ႇပေႃႈမႄႈၼႆႉၵေႃႈ ႁုပ်ႈၸူးၵၼ်ဢၼ်လဵဝ်ဢႃႈ။ ဢၼ်ၼႆႉ ႁဝ်းၶႃႈယႃႇပေလိုမ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ ထႅင်ႈတွၼ်ႈၼိုင်ႈ ဢၼ်ၶႃႈႁဝ်းၶႂ်ႈမႃးပၼ်တၢင်းဢုၼ်ႇၸႂ်ပီႈၼွင်ႉၶဝ်ၼႆႉ ဢေႃႈၶႃႈ မႂ်ႇသုင်ၶႃႈ။ ပႂ်ႉထွမ်ႇပၼ်ႁႅင်းယူႇၶႃႈ ၼႆၶႃႈၼေႃႈ။ ငိၼ်းလီ ၼၢင်းႁွမ် ၼၢင်းႁွမ်ၼႆၶႃႈ။ ဢေႃႈၶႃႈ ႁွမ် ဢၼ်ဝႃႈၼႆႉ မီးလၢႆဢၼ်ၼေႃႈ။ ႁဝ်းႁွမ် ႁဝ်းၸူႉ ႁဝ်းႁွမ် ႁဝ်းႁၵ်ႉႁွမ်တႆး ႁဝ်းႁၵ်ႉႁွမ်လိၵ်ႈလၢႆးတႆး ႁဝ်းႁၵ်ႉႁွမ်ၽဵင်းထုင်းတႆး ႁဝ်းႁၵ်ႉႁွမ်လၢႆးၼႃႈၵၢၼ်တႆး ႁဝ်းႁၵ်ႉႁွမ် ၶေႃႈလၢတ်ႈတႆး လိၵ်ႈလၢႆးတႆးၼေႃႈ ႁၵ်ႉႁွမ်ၽႃႇသႃႇ သႃႇသၼႃႇ ၶမ်းၽြႃးပဵၼ်ၸဝ်ႈပုတ်ႉထႁဝ်းၶႃႈ။ ဢၼ်ၼႆႉၵေႃႈႁွမ်ၼႆႉ ႁွမ်ၼႆႉၵေႃႈလီၶႃႈၼေႃႈ ပီႈၼွင်ႉၶႃႈ။ ၵမ်းၼႆႉ ၶႃႈၶႂ်ႈမႃးတိုၵ်းသူၼ်းဝႃႈ လိၵ်ႈလၢႆးတႆးႁဝ်းၵေႃႈ ႁဝ်းမေႃၵႂၢမ်းလၢတ်ႈတႆးႁဝ်းၶႃႈၵေႃႈ ႁဝ်းဢမ်ႇလႆႈပႅၵ်ႇပိူၼ်ႈ ႁဝ်းဢမ်ႇလႆႈဢဝ်သဵင်ပိူၼ်ႈမႃးလေႃးၼႆၶႃႈၼေႃႈ။ ႁၢင်ႈတႆးႁဝ်း ႁၢင်ႈၵူၼ်းႁဝ်းၶႃႈၼႆႉတႄႉ ဢမ်ႇၸၢင်ႈဝႃႈၶႃႈၼေႃႈ။ မၢင်ပွၵ်ႈၵေႃႈၼုင်ႈၶူဝ်းပိူၼ်ႈ မၢင်ပွၵ်ႈၵေႃႈၼုင်ႈၶူဝ်းႁဝ်း ဢၼ်ၼႆႉတႄႉ ဢမ်ႇၸၢင်ႈဝႃႈၶႃႈၼေႃႈ။ ၵမ်ႉၸႂ်ၶႃႈၼႃႇၼေႃႈ ပီႈၼွင်ႉၶႃႈ။ ၵူၺ်းၵႃႈ ႁဝ်းၶႃႈယႃႇပေလိုမ်းၶႃႈ။ ၵမ်းၼႆႉ ၶူးမေႃသွၼ်ႁဝ်း ဝႃႈၼႆၵွၼ်ႇၶႃႈ။ ၶူးမေႃသွၼ်ပီႈၼွင်ႉႁဝ်း ဝူၼ်ႉတူၺ်း မၼ်းဢဝ်မႃးသွၼ်ဝႃႈ လိၵ်ႈၼႆႉ သူလူဝ်ႇလႆႈႁဵတ်းၼၼ်ႁဵတ်းၼႆ သူလူဝ်ႇလႆႈ ၶေႃႈလၢတ်ႈသမ်ႉဝႃႈတိုၵ်းသူၼ်း ဢဝ်ၵုင်ႇမုၼ်ၶႃႈ ဢၼ်မၼ်းတိုၵ်းသူၼ်းၼၼ်ႉ။ ၵူၺ်းၵႃႈ တူဝ်မၼ်းၼၼ်ႉ မၼ်းဢမ်ႇပေႃးမေႃလိၵ်ႈၼႆ ႁဝ်းၶႃႈယႃႇပေၵႂႃႇသႄႉၼဵင်းယဝ်ႉၶႃႈ။ ၵမ်းၼႆႉ တူဝ်ၸဝ်ႈၵဝ်ႇၼႆႉ မိူၼ်ၼင်ႇႁဝ်းၶႃႈတေမႃးလၢတ်ႈလွင်ႈလၢႆးလိၵ်ႈလၢႆးပၢႆးပေႇၼႆ ႁဝ်းၶႃႈလူဝ်ႇလႆႈႁူႉ လိၵ်ႈၵေႃႈ ႁဝ်းလူဝ်ႇလႆႈမေႃတႅမ်ႈၼႄၼႆ ႁဝ်းၸင်ႇတေပဵၼ်ၶူးသွၼ်တဵမ်ထူၼ်ႈၶႃႈ။ ဢၼ်ၼႆႉ ဢၼ်ႁဝ်းၶႃႈၼႆႉ မၼ်းပဵၼ်တႃႇတိုၵ်းသူၼ်းဝႆႉၵၼ်ၶႃႈၼႆႉ ပႆႇႁွင်ႉဝႃႈၶူးၶႃႈၼႃႇ။ ပေႃးပဵၼ်ၶူးဢၼ်ဝႃႈၼၼ်ႉၼႆႉ လိၵ်ႈလၢႆးတႆးၵေႃႈ မၼ်းပၼ်တူၵ်းႁူင်တူၵ်းႁၢႆ၊ တီႈမၼ်းတႅမ်ႈတၢင်ႇၼႂ်းၾဵတ်ႉပုၵ်ႉၵေႃႈယဝ်ႉ မၼ်းပၼ်တူၵ်းႁူင်တူၵ်းႁၢႆ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၶူးၸဝ်ႈပၢႆးၵမ် ၶူးမေႃလိၵ်ႈလၢႆးတႆးၼႆႉ ဢၼ်ၼႆႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၵမ်းၼႆႉၼႆႉ ၸိုင်ႁဝ်းသမ်ႉတႅမ်ႈလိၵ်ႈတႆးယူႇ ႁဝ်းၶႃႈၵႂႃႇသင်ႇသွၼ်ပိူၼ်ႈၼႆ တိုဝ်ႉတႃႇၸဝ်ႈၵဝ်ႇတႅမ်ႈၼၼ်ႉ သမ်ႉဢဝ်တူၵ်းႁူင်တူၵ်းႁၢႆ ဢၼ်လႂ်ၵေႃႈ ဢမ်ႇမီးလွၼ်ႉၵႅၼ်ႇၼႆ ဢၼ်ၼႆႉ ႁဝ်းတူၺ်းမီးယုပ်ႈယွမ်းဝႆႉၶႃႈ။ မႂ်ႇသုင်ၶႃႈ ပီႈၼၢင်းၶႃႈ လၢတ်ႈထုၵ်ႇမႅၼ်ႈတႄႉယဝ်ႉၶႃႈ။ ဢေႃႈၶႃႈ ယိၼ်းလီၶႃႈၼေႃႈ ၼွင်ႉယိင်းႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢၼ်လႂ်ၵေႃႈ မႃးထႅင်ႈၶႃႈၼေႃႈ ၵၢၼ်တူင်ႇဝူင်းၵူၼ်း လွင်ႈသင်ၵေႃႈယဝ်ႉၼႆ ၼႂ်းမိူင်းတႆး ၸိုင်ဝႃႈႁဝ်းမီးၽႅၼ်ႇလိၼ်တႆးယူႇၼႆ ႁဝ်းသမ်ႉမီးငိုၼ်းမီးၶမ်းၼႆ ႁဝ်းၵႂႃႇသိုဝ်ႉၼင်လိၼ်မိူင်းပိူၼ်ႈယူႇသဝ်းၼႆ ၵမ်းၼႆႉ ၵၢပ်ႈဝၢၼ်ႈပၢၼ်မိူင်း ပေႃးမၼ်းလႅၵ်ႈလၢႆႈမႃး ပိၼ်ႇပၢႆႇလႅၵ်ႈလၢႆႈ ႁဝ်းၵေႃႈဢဝ်ၸႂ်ပိူၼ်ႈထူၺ်ႈၶႃႈလူး။ ႁဝ်းယူႇမိူင်းပိူၼ်ႈ ႁဝ်းတူၺ်းပဵၼ်ၶႅၵ်ႇတီႈၶႃႈလူး။ ၵမ်းၼႆႉ ပေႃးပိူၼ်ႈဝႃႈ တေလိုပ်ႈၶႅၵ်ႇမိူဝ်းမူတ်းဝႃႈၼႆၼႆ ဢမ်ႇဝႆႉဢဝ်ၼႂ်းၽႅၼ်ႇလိၼ်ႁဝ်းၼႆ တေယူႇတီႈၸႂ်ပိူၼ်ႈထူၺ်ႈဝႆႉၶႃႈၼႃႇ။ ဢီႈသင်ၵေႃႈယဝ်ႉ ထူၺ်ႈၼႆႉ ယူႇၼႂ်းႁူဝ်ၸႂ်ပိူၼ်ႈထူၺ်ႈၼႆႉ မၼ်းမိူၼ်ၼင်ႇႁူဝ်ၸႂ်ၸဝ်ႈၵဝ်ႇထူၺ်ႈ။ ၸဝ်ႈၵဝ်ႇတႄႉ ၶႂ်ႈထူၺ်ႈဝႆးၵေႃႈယဝ်ႉ ထူၺ်ႈထိူင်းၵေႃႈယဝ်ႉ ဢမ်ႇၼၼ် ႁဝ်းၶႂ်ႈၼိမ်ၸႂ်ၼိမ်ၶေႃး ဢဝ်တြႃးၼႆၵေႃႈလႆႈၶႃႈ။ ပေႃးပဵၼ်ၸႂ်ႁဝ်းထူၺ်ႈၶႃႈၼႃႇ။ ပေႃးဝႃႈၸႂ်ပိူၼ်ႈထူၺ်ႈၼႆ မၼ်းတမ်းၸႂ်လီလႆႈၶႃႈ။ မၼ်းမိူၼ်ၶႃႈလၢတ်ႈမိူဝ်ႈၸဝ်ႉၼၼ်ႉၼႃႇ။ ငိုၼ်း ပိူၼ်ႈမီးသႅၼ် ပိူၼ်ႈၶႂ်ႈပၼ်ႁဝ်းမိုၼ်ႇၵေႃႈလႆႈ 1000 ၵူၺ်းၵေႃႈလႆႈ ႁဝ်းဢမ်ႇၸၢင်ႈႁႄႉၼႃႇ။ ငိုၼ်းပေႃးမီးၼႂ်းထူင်ႁဝ်း 100000 ႁဝ်းၶႂ်ႈၸႂ်ႉၸၢႆႇမိူဝ်ႈလႂ်ၵေႃႈလႆႈၼႃႇ။ ႁဝ်းထုၵ်ႇၸႂ်ဢီႈသင်ၵေႃႈယဝ်ႉ ၼင်ႇဢၼ်ႁဝ်းၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈၸၢႆႇ ၶႂ်ႈလူႇ ၶႂ်ႈတၢၼ်း ၶႂ်ႈယိုၼ်ႈ ၶႂ်ႈပၼ် ပီႈႁဝ်းၼွင်ႉႁဝ်း လုၵ်ႈႁဝ်းလၢၼ်ႁဝ်းၼႆၵေႃႈ ငိုၼ်းတူဝ်ၸဝ်ႈၵဝ်ႇႁဝ်းမီးဝႆႉ။ ၵၢၼ် ၵူၼ်းၼိုင်ႈၵေႃႉၼႆႉ လူဝ်ႇလႆႈမီးၵၢၼ်။ ပေႃးဢမ်ႇမီးၵၢၼ်ၼေႃႈ တိုၼ်းဢမ်ႇမီးၵၢမ်ႇၼၼ်ႉၼႃႇ။ ပေႃးမီးၵၢၼ်ၵေႃႈ ၸွင်ႇတေမီးၵၢမ်ႇၶႃႈ။ ပီႈၼွင်ႉႁဝ်းဝူၼ်ႉတူၺ်း သမ်ႉဝႃႈ ဢလူဝ်း ၵၢမ်ႇၵုသူဝ်ႇၼႆႉ လီလီ ပေႃးပေႇတၢင်ႇၵႃႇလႃႉ တွၵ်ႇဝႃႈ ဢလူဝ်း ပေႇတၢင်ႇၵႃႇလႃႉၼႆႉ ဝူၼ်ႉဝႃႈၼေႃႈ ဢလူဝ်း သူၼႆႉတႄႉ ၵၢမ်ႇသူလီဝႃႈလီဢႃႈ သူတေမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၼႆ ပေႃးဢမ်ႇမီးၵၢၼ်ၼၼ်ႉ သင်ႁိုဝ်မီးၵၢမ်ႇၶႃႈၼႃႇ။ ပေႃးမီးၵၢၼ်ႁဵတ်း ၸွင်ႇမီးၵၢမ်ႇၶႃႈ။ မိူဝ်ႈၼႆႉ ႁဝ်းယူႇလၢႆတူၺ်းၶႃႈ မီးဢၵၢမ်ႇ မီးငိုၼ်းၼႃႇ ငိုၼ်းၶဝ်ႈမီးၼႃႇ မီးငိုၼ်းဢွၵ်ႇၵူၺ်းၼႃႇ ႁူဝ်မႃး ဢူဝ်ႈ ႁၢင်ႈႁႅင်းၼၼ်ႉၶႃႈၼႃႇ။ ၸွင်ႇဝႃႈ မိူင်းတႆးဢႃႈၼႆႉ ပေႃးတႆးမီးယူႇ ဢၼ်ပဵၼ်ပိူၼ်ႈ ပႃႇထိူၼ်ႇႁဝ်း တီႈႁႆႈတီႈသူၼ်ႁဝ်း ပေႃးႁဝ်းဢမ်ႇၵႆႉတီႇၵႆႉၽုၵ်ႇၵႆႉသွမ်ႈၼႆၵေႃႈ ပိူၼ်ႈမႃးၽုၵ်ႇမႃးသွမ်ႈ မႃးပဵၼ်သူၼ်ပိူၼ်ႈပႅတ်ႈၼႆ ပိူၼ်ႈႁဵတ်းၶႃႈၼႃႇ ပိူၼ်ႈလႆႈဢႃႈ။ ၼင်လိၼ်မိူင်းၵူၼ်းၼႆႉၼႆ ၽႂ်ၵႆႉၽႂ်ႁဵတ်း ၽႂ်ယူႇၽႂ်သဝ်းၼႆ မီးၸိုဝ်ႈလၢႆၵူၺ်း ၸဝ်ႈသမ်ႉႁဵတ်းၼႆၵေႃႈ ပဵၼ်လဝ်ႈႁၢမ်းပႅတ်ႈယဝ်ႉၶႃႈဢေႃႈ။ ဢၼ်ၼႆႉ ႁဝ်းႁဵတ်းႁဝ်းၸွင်ႇလႆႈဢႃႈ ၶႃႈၼေႃႈ။ ၸိုဝ်ႈတႆးႁဝ်းတၢင်ႇ ႁဝ်းၸွင်ႇပဵၼ်မႃးတႆးဢႃႈ။ ႁဝ်းဢမ်ႇပဵၼ်တႆး ႁဝ်းသမ်ႉၵႂႃႇတၢင်ႇၸိုဝ်ႈ တၢင်ႇဢၼ် ဢဝ်ၵႂၢမ်းပိူၼ်ႈမႃး တၢင်ႇဢဝ်ၸိုဝ်ႈပိူၼ်ႈမႃးတၢင်ႇၸိုဝ်ႈႁဝ်းၼႆ ႁဝ်းဢမ်ႇၸႂ်ႈတႆးဢၼ်ၼၼ်ႉၼႃႇ။ ၸွင်ႇဝႃႈ ၵူၼ်းႁဝ်းၶႃႈၼႆႉ လူဝ်ႇလႆႈႁဵတ်း လူဝ်ႇလႆႈၶတ်းၸႂ်ၼႃႇ။ ဢလူဝ်း မၼ်းမီးပိင်ႇၺႃႇ ဢမ်ႇမႆႈၸႂ်ၸွမ်းမၼ်း။ မၼ်းမီးပိင်ႇၺႃႇလၢႆလၢႆ ပေႃးမၼ်းၶတ်းၸႂ်ၵေႃႈ မၼ်းတိုၼ်းပဵၼ်မႃးလႆႈၶႃႈ။ ယင်းတိုၼ်းပဵၼ်မႃးလႆႈဢၼ်ၼၼ်ႉၼႃႇ။ ႁဝ်းသမ်ႉဝႃႈ ၶႂ်ႈလႆႈလွင်ႈၽွမ်ႉႁူမ်ႈၼႆ တူဝ်ၸႂ်ၸဝ်ႈၵဝ်ႇၼႆႉသမ်ႉ ၶေႃႈလၢတ်ႈႁဝ်းၼႆႉ သမ်ႉမီးႁင်လႃႇ ႁဝ်းၶႃႈလူဝ်ႇလႆႈၸႅတ်ႈသေတူၺ်းတႃႇသေႇၶႃႈၼႃႇ။ မိူဝ်ႈၼႆႉ ဝၼ်းၼႆႉ ၵဝ်လၢတ်ႈဢီႈသင်ဢေႈ ၸဝ်ႈၵဝ်ႇလၢတ်ႈဢီႈသင်ဢေႈ ၸဝ်ႈၵဝ်ႇသမ်ႉၸွႆႈဢီႈသင် ၸဝ်ႈၵဝ်ႇသမ်ႉႁဵတ်းဢီႈသင်ၼႆ ႁဝ်းၶႃႈလူဝ်ႇလႆႈ ႁႂ်ႈမၼ်း တိူမ်းတူဝ်ႁဝ်းၼႆႉ တေဢမ်ႇထူၼ်ႈ။ သင်ၸိူဝ်ႉဝႃႈ ၼႂ်းထူဝ်းရသပ်းၼႆႉ လူဝ်ႇတိူမ်းငိုၼ်းၼၼ်ႉၼႃႇ၊ ၼႂ်းထူဝ်းရသပ်း ၼႂ်းၾူၼ်းႁဝ်းၼႆႉ ပေႃးႁဝ်းဢမ်ႇမီးငိုၼ်းၼႆၵေႃႈ မၼ်းလေႃးလီဢႃႈၶႃႈၼႃႇ။ မိူၼ်ၸိူင်ႉဝႃႈ ပီႈၼွင်ႉၶဝ် မႃးပၼ်ႁႅင်းၶဝ် ၶဝ်သမ်ႉမႃးတိုၵ်းသူၼ်းႁေလၢတ်ႈၼႆ ပေႃးၶႃႈဢမ်ႇမီးငိုၼ်းၼႆၵေႃႈ ၶႃႈဢမ်ႇၸၢင်ႈမႃးတိုၵ်းသူၼ်းၼၼ်ႉၶႃႈၼႃႇ၊ ဢမ်ႇၸၢင်ႈတိူမ်းၶႃႈၼေႃႈ၊ ဢမ်ႇၸၢင်ႈထႅမ်ၶႃႈၼေႃႈ။ သင်ပဵၼ်ၼမ်ႉၵေႃႈ မၼ်းမီး သင်ပဵၼ်တဝ်ႈၼမ်ႉၵေႃႈ မၼ်းမီးၼမ်ႉၼႃႇ။ ပေႃးဢမ်ႇမီးၼမ်ႉၼႆ တွင်ႉမႆႈတၢၼ်ႇၼႆ ႁဝ်းၶႃႈတေႁိုဝ်ၵိၼ်ၼင်ႇၶႃႈလႃႇ။ ၵွပ်ႈပိူဝ်ႈၸိူင်ႉၼၼ် ဢီႈသင်ၵေႃႈယဝ်ႉ ႁဝ်းၶႃႈလူဝ်ႇလႆႈႁႂ်ႈတူဝ်ၸဝ်ႈၵဝ်ႇၼႆႉ တဵမ်ထူၼ်ႈ။ ပေႃးႁဝ်းႁၵ်ႉၶိူဝ်း ပေႃးႁၵ်ႉၶိူဝ်းၼႆ လူဝ်ႇႁၵ်ႉတူဝ်ၸဝ်ႈၵဝ်ႇ ႁႂ်ႈႁဝ်းၵႅၼ်ႇၶႅင်မီးႁႅင်း ႁႂ်ႈႁဝ်းပေႃးမေႃပၢႆးႁူႉပၢႆးႁၼ် ႁႂ်ႈႁဝ်းပေႃးလႆႈၸွႆႈသင်ၵေႃႈလႆႈ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ်ၼႆၼၼ်ႉၶႃႈၼႃႇ။ ပေႃးဢမ်ႇမီးငိုၼ်းၼႆ ႁဵတ်းသင်ၵေႃႈဢမ်ႇလႆႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၶၢၼ်ႉ ယႃႇပေဢိူၼ် ႁဵတ်းသင်ၵေႃႈ ႁူလႅတ်းတႃလႅတ်းၼႆ ထဝ်ႈတၢၼ်ႇႁဝ်းၼႆႉ ၶၢဝ်းၵႄႇတၢၼ်ႇႁဝ်း 50 ပၢႆပၢႆၼႆၵေႃႈ ႁႂ်ႈႁူလႅတ်းတႃလႅတ်း ႁႂ်ႈမီးၺၢၼ်ႇဢွၵ်းဢေႃၸႂ် ႁႂ်ႈၶိုတ်းတၼ်း ႁဝ်းဢမ်ႇပဵၼ်လႆႈၼႆၵေႃႈ ဢၼ်ၼေႃႇတႅၼ်းႁဝ်းၶိူဝ်းၼၼ်ႉ ႁႂ်ႈပေႃးမီးႁႅင်း ႁဝ်းလူဝ်ႇလႆႈပၼ်ႁႅင်းၼႆၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၸင်ႇဝႃႈ ၵူၼ်းႁဝ်းၶႃႈၼႆႉၼႆ ႁဝ်းႁဵတ်းႁဝ်းၸွင်ႇလႆႈၼႆ ပေႃးပိူၼ်ႈႁဵတ်းပိူၼ်ႈလႆႈ ပိူၼ်ႈမီးမႃးၼႆ ႁဝ်းဢမ်ႇၵႂႃႇသီႇၵေႉၼႆ ပိူၼ်ႈႁွင်ႉဝႃႈ ၵူၼ်းၸႂ်ၵူတ်ႉၼႆၶႃႈ။ ပေႃးၵူၼ်းၸႂ်ၵူတ်ႉၼႆၼႆ ပေႃးၵူၼ်းၸႂ်ၵူတ်ႉၼႆ ၽီလီၽီမျၢတ်ႈၶဝ်ၼႆၵေႃႈ ဢမ်ႇၵုမ်ႇတူၺ်းဢဝ်မႃး ထႅင်ႈလွင်ႈၼိုင်ႈၵၼ်ၼေႃႈ။ ဢဝ် မိူဝ်ႈၼႆႉ ႁဝ်းလၵ်ႉၵိၼ်ဢေႈ ၽႂ်ဢမ်ႇႁၼ်ၼွင်ႉၵဝ် တေလၵ်ႉၵိၼ်ၼႂ်းသွင်ႇၾႆး ၼႂ်းဢၼ်တီႈ ၶွင်ႉဢၼ်မိုဝ်းႁုင် ႁဝ်းၵမ်ဝႆႉ ႁဝ်းၵမ်ၼိူဝ်ႉၵမ်ပႃၼႆႉ ဝၼ်းထွတ်ႈဝၼ်းမျၢတ်ႈ ဝၼ်းလိူၼ်ၸဵင်မူၼ်း မိူဝ်ႈၼႆႉ ဢလူဝ်း ၵမ်ဢေႈ တူဝ်မီးၸႂ် ဢမ်ႇၵိၼ်ဝႃႈ ပိူၼ်ႈဝႃႈၼႆ။ မိူဝ်ႈၼႆႉၼႆႉ လုၵ်ႈလၢၼ်ၵေႃႈ ဢမ်ႇမီးႁိူၼ်း ၵဝ်တေၵႂႃႇလၵ်ႉလွမ်ၵိၼ်ၼႃႇ လူဝ်ႇႁွမ်ဝႃႈ ႁွမ်ပႃ ပိင်ႈပႃၸီႇၼၼ်ႉ ပႃလုၵ်ႉလူင် ႁမ်ႉပေႃးလိူင်ၵဵၼ်းငဵၼ်း ၵဝ်တေၵႂႃႇလၵ်ႉၵိၼ်ၼႃႇ။ ၵမ်းၼႆႉ ၽီၶဝ်ၼႆႉၶႃႈၼေႃႈ ၶုၼ်ၽီ ၶုၼ်သၢင်ၶဝ် ၸဝ်ႈလီၽီမျၢတ်ႈၶဝ်ၵေႃႈယဝ်ႉၼႆႉ ၽီၸၵႃႉၽီၼႆႉ ပိူၼ်ႈႁၼ်ႁဝ်းဝႆႉတႃႇသေႇၶႃႈ၊ ပိူၼ်ႈႁၼ်ႁဝ်းဝႆႉတႃႇသေႇၶႃႈၼေႃႈ။ မိူၼ်ၸိူင်ႉၶႃႈၶဝ်မႃးဢွၵ်ႇလၢႆႉသူတ်းၼႆႉ တီႈႁိမ်းၶႃႈၼႆႉ မီးသင်ၼႆ ပီႈၼွင်ႉၶဝ်သမ်ႉတူၺ်းၼႆ မၢၵ်ႇတႃ ၸၵႃႉမၢၵ်ႇတႃ မႃးထွမ်ႇ မႃးယိၼ်း မႃးႁၼ် ဢၼ်မိူၼ်ၼႆၶႃႈ ပီႈၼွင်ႉၶႃႈ။ ၸင်ႇဝႃႈ ၵူၼ်းဢမ်ႇႁူႉၵေႃႈ ၽီႁူႉၼႃႇ၊ ၽီႁူဝ်မႃး ၽၢႆႇသၢႆႉၽၢႆႇၶႂႃ၊ ၽီပႂ်ႉသႃႇသၼႃႇ ၶမ်းၽြႃးပဵၼ်ၸဝ်ႈ၊ ၽီပႂ်ႉၵေႇမုင်ႇငရၢႆးလႄႈ ၽီပႂ်ႉမိူင်းၼိပ်ႉပၢၼ်ႇၼႆ ပိူၼ်ႈတိုၼ်းမီးဝႆႉတႃႇသေႇၶႃႈ။ ၸင်ႇဝႃႈ ႁဝ်းၶႃႈ မၼေႃးၵမ်ႇၸႂ်ႁဝ်းၶႃႈ ဝူၼ်ႉဢီႈသင်ၼႆၵေႃႈ ဢၼ်ၸဝ်ႈလီၽီမျၢတ်ႈၶဝ်ၼႆႉ ဢၼ်ပိူၼ်ႈမီးပၢႆးႁူႉပိင်ႇၺႃႇလူင် ဢၼ်ပိူၼ်ႈလႆႈၽၢႆႇထမ်ႇမတြႃးၼၼ်ႉ ပိူၼ်ႈႁူႉမူတ်းဢႃႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ ယႃႇပေႁႂ်ႈလႆႈၽိတ်း မၼေႃးၵမ်ႇ ဝၸီႇၵမ်ႇ ဢပျၢတ်ႈၸႃႉၸိူဝ်းၼႆႉၼႆႉ ႁဝ်းၶႃႈသုၵ်ႈပွတ်ႈပႅတ်ႈ လၢင်ႉပႅတ်ႈ။ မိူဝ်ႈၼႆႉၼႆႉ ဝၼ်းလိူၼ်ၸဵင်မႂ်ႇ ဝၼ်းထွတ်ႈဝၼ်းမျၢတ်ႈ သူၸဝ်ႈႁဝ်းၶႃႈၼႆၶႃႈၼေႃႈ။ လႄႈၶဝ်ၵေႃႈ ပေႃးထိုင်မႃးဝၼ်းထွတ်ႈဝၼ်းမျၢတ်ႈမိူဝ်ႈလႂ် ၼင်ႇ ၼမ်ႉၸႂ်ၸိူဝ်ႉၶိူဝ်းတႆးၶဝ် ၶဝ်ၼၼ်ႉၼႆၶႃႈၼေႃႈ။ ႁဝ်းၶႃႈပႆႇဝႃႈၵူႈၸၢဝ်းၶိူဝ်း ႁဝ်းၶႃႈၵေႃႈ ႁဝ်းဢဝ်ၼႂ်းၶိူဝ်းၵွၼ်ႇၶႃႈၼေႃႈ။ ႁဝ်းၶႃႈတေလႆႈမီးတၢင်းဝူၼ်ႉဢီႈသင်ဢေႃႈၼႆ ႁဝ်းၶႃႈဢွၵ်ႇမႃးလၢတ်ႈႁႂ်ႈၼႆ ဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈလႆႈၼႃႈလႆႈတႃၶႃႈၼႃႇ။ ပေႃးၶႃႈဢွၵ်ႇမႃးလၢတ်ႈၼႆ မၼ်းၵေႃႈယႃႁိူဝ်ႉယႃမွႆႈ တီႈဢၼ်ႁဝ်းၶႃႈဝူၼ်ႉဢမ်ႇပွင်ႇၼၼ်ႉၼႆ ပီႈၼွင်ႉႁဝ်းၶဝ်ၵေႃႈ တႅမ်ႈလိၵ်ႈၶိုၼ်ႈမႃး ၶႃႈၶဝ်ၵေႃႈသမ်ႉလၢတ်ႈၵႂႃႇ။ ဢၼ်ၼႆႉၼႆႉ မၼ်းပဵၼ် တႃႇထႅမ်ပၢႆးဝူၼ်ႉ ပၢႆးဝူၼ်ႉပိင်ႇၺႃႇႁဝ်းၶႃႈၼင်ႇၵၼ်ၼႃႇ။ ႁဝ်းၶႃႈႁူႉၸၵ်းၵၼ် ၸမ်ၸႂ်ၵၼ်ၼၼ်ႉၼႃႇ။ တႄႇဝႃႈ ၶိူဝ်းတႆးႁဝ်းၶႃႈၼႆႉၼႆႉ ပေႃးႁဝ်းၶႃႈႁူႉလိၵ်ႈတႆး ႁဝ်းၶႂ်ႈ ၶိူဝ်းပိုၼ်းႁဝ်းၼႆႉ ႁဝ်းႁူႉၼႃႇ ဢေႃႈ ပိုၼ်းတႆးႁဝ်းၼႆႉ ၶိုၵ်ႉၶႅမ်ႉတႄႉ မိူင်းတႆးႁဝ်းၼႆႉ မီးတႄႉလူင်ၼႆႉ မၼ်းလူဝ်ႇလႆႈမီးၼမ်ႉၸႂ်သေလႄႈ မႃးယူႇသဝ်းပၵ်းသဝ်း မၼ်ႈမၼ်ႈၵိုမ်းၵိုမ်း ၵႅၼ်ႇၵႅၼ်ႇၵတ်ႉၶႅၼ်ႇ ယူႇသဝ်းၼႂ်းမိူင်းတႆးႁဝ်း မီးငိုၼ်းၼႃႇ မီးငိုၼ်းမိူင်းပိူၼ်ႈၼႆႉ ႁူဝ်လၢၼ်ႉမၼ်းၼႆၶႃႈလႃႇ 2-3 လၢၼ်ႉၼႆလႄႈ ဢလူဝ်း ပေႃးမႃးယူႇမႃးပူၵ်းပွင်ၼႂ်းမိူင်းတႆးဢၼ်ၼႆႉ ၵႄႇဝၢၼ်ႈၵႄႇ ထဝ်ႈဝၢၼ်ႈထဝ်ႈၼႃး ဝႃႈၸိူဝ်ႉၶိူဝ်းတႆးႁဝ်း ပူႇၼၢႆးႁဝ်း တေၸူမ်းတၢၼ်ႇႁိုဝ် ဢၼ်ႁဝ်းၶႃႈယူႇသဝ်းတီႈၼႆႈၼႆႉၵေႃႈ ၸူမ်းၸွမ်းၶႃႈ။ ဢလူဝ်း ပီႈၼွင်ႉတႆးႁဝ်းၶႃႈဝႃႈ မႃးပဵၼ်ပုၵ်ႈပဵၼ်ဝႃႈဝႃႈ မႃးပဵၼ်ယိတ်ႈပဵၼ်သၢႆဝႃႈၼႆ မႃးယူႇမႃးသဝ်းၼႂ်းမိူင်းႁဝ်း တုၵ်ႉၵေႃႈႁူမ်ႈၵၼ်တုၵ်ႉ သႃႇၵေႃႈႁူမ်ႈၵၼ်သႃႇၼႆ ႁဝ်းၶႃႈတေပူၵ်းပွင်ဢီႈသင်ၵေႃႈ ဢုပ်ႇဢူဝ်းၵၼ် ၶဝ်ႈႁႃၵၼ်ႁတ်းႁတ်း ပေႃးဢမ်ႇၸိုဝ်ႈၼႆ ဝႃႈၵမ်းလဵဝ် လၢတ်ႈၵမ်းလဵဝ်ၼႆ ႁဝ်းၶႃႈလူဝ်ႇလႆႈမီးၸိူင်ႉၼႆၶႃႈ။ ယႃႇပေၵူဝ်တၢႆၶႃႈ။ သမ်ႉသင်ၵေႃႈ ႁဝ်းၶႃႈတေထဝ်ႈတၢႆႁူၺ်ႇၵေႃႈ ႁဝ်းၵိူတ်ႇမႃးၼႆႉ ပေႃးႁဵတ်းလီၼႆၼႆႉ မၼ်းမီးဢၼ်ႁႄႉဢၼ်ၵင်ႈၶႃႈၼႃႇ ပီႈၼွင်ႉ။ ဢၼ်ႁႄႉဢၼ်ၵင်ႈႁဝ်းၶႃႈၼႆႉ မီးဢီႈသင် မီးသိၼ်သီႇလႁႃႈသဵၼ်ႈၼႆႉၼႃႇ ၶႃႈၼေႃႈ ပီႈၼွင်ႉၶႃႈ။ ၵူၼ်းႁဝ်းၶႃႈၼႆႉ ၼႆႉလၢတ်ႈဢဝ်ၵူၺ်း မၼ်းၵိုမ်းလႆႈၸႂ်ဢဝ်ၶႃႈ။ ပေႃးႁဝ်းၶႃႈ လၢတ်ႈၵေႃႈလၢတ်ႈၼႆ ႁဵတ်းၵေႃႈႁဵတ်းၼႆ ႁဝ်းၶႃႈၸင်ႇတေပဵၼ် လွင်ႈၶိုၼ်ႈယႂ်ႇမုၼ်းလႅင်းႁဝ်းမႃးၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ တိုၵ်းသူၼ်းပၼ် ၼေႃႇတႅၼ်းၶိူဝ်းႁဝ်းၼေႃႈ။ ၵူႈလွင်ႈၵူႈလၢႆး ၵူႈပၢႆးပၢႆး ႁဝ်းၶႃႈၸွႆႈၵၼ် ဢဝ်ၵုင်ႇဢဝ်မုၼ်ၵၼ်ၼႆၶႃႈ။ ပေႃးပဵၼ်ၸိူဝ်ႉၶိူဝ်းတႆးႁဝ်းၶႃႈ ၵႃႈယဝ်ႉ ၽိတ်းႁိုဝ်ထုၵ်ႇ ႁဝ်းၶႃႈ မီးလွင်ႈတၢင်းပွႆႇဝၢင်းၶႂၢင်းပၼ်ၵၼ် ယုမ်ႉတေႃႇၵၼ် လၢတ်ႈၵႂၢမ်းလီၵႂၢမ်းဝၢၼ် ဢၼ်တီႈဢၼ်ၸိုဝ်ႈဢၼ်ၸႂ်ႈ ၵႂႃႇဝၼ်းတႃႇမိူဝ်းၼႃႈၼႆႉ ႁဝ်းၶႃႈၸင်ႇတေၶိုၼ်ႈယႂ်ႇမႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉ ဝၼ်းယႂ်ႇဝၼ်းလူင်ၶႃႈ ႁဝ်းၶႃႈသမ်ႉတေဢဝ်သူင်ႇမဵတ်ႉတႃႇပၼ် ပီႈႁဝ်းၼွင်ႉႁဝ်းၶႃႈၼႆၶႃႈၼေႃႈ။ ၸဵမ်ဢၼ်ၽူႈယႂ်ႇၵူၼ်းလူင်ႁဝ်း ၸဝ်ႈမီးပၢႆးႁူႉပိင်ႇၺႃႇႁဝ်းၶဝ်ၼႆႉ ႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈလႆႈတၢမ်ႇၽူဝ်းတူဝ်းတွင်း မၢၵ်ႈမီးလီပဵၼ် ႁွင်ႉသႅင်ၵေႃႈႁႂ်ႈလႆႈသႅင် ႁွင်ႉၶမ်းႁႂ်ႈလႆႈၶမ်း ႁွင်ႉငိုၼ်းႁႂ်ႈလႆႈငိုၼ်း ဢၼ်ၼင်ႇသူၵႃႉသူၶၢႆၸိူဝ်းၼၼ်ႉၼႆၵေႃႈ ဢၼ်တီႈလႆႈၶဝ်ႈမႃးၼႆႉၼႆႉ လႄႈ ပႆႇၶဝ်ႈမႃးသေဢမ်ႇဝႃႈ ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ ပတ်းပိုၼ်းၼႆၶႃႈၼေႃႈ။ ၵူႈတႆး ၵူႈတႆး ၸဵမ်ၽၢၼ် ၸဵမ်မီး ၸဵမ်ပီး ၸဵမ်ယွမ် ၸဵမ်ႁွမ် ၸဵမ်မဵၼ် ၸဵမ်ၼႃႈၵၢၼ် ၵူႈႁွင်ႈၵၢၼ် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ ယႃႇပေထၢင်ႇလဵၵ်ႉ တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢွၼ်တၢင်းသုတ်း ယႃႇပေထၢင်ႇလဵၵ်ႉ ၶိူဝ်းၸဝ်ႈၵဝ်ႇၼႆ ၶဝ်ၶႂ်ႈမႃးတိုၵ်းသူၼ်းၶႃႈၼေႃႈ။ ၼင်ႇႁိုဝ်လီယဝ်ႉ သမ်ႉတေလီထႅင်ႈၼႆ ၶႅမ်ႉဢဝ်တေၶႅမ်ႉထႅင်ႈၼႆၶႃႈၼေႃႈ။ ပိင်ႇၺႃႇၺၢၼ်ႇ လုၵ်ႈလၢၼ်ႁဝ်းၶႃႈၼၼ်ႉ ဢၼ်မီးယူႇၸိူဝ်းၼၼ်ႉ သွၵ်ႈႁႃသေလႄႈ ဝူၼ်ႉမႃးၸူႉႁွမ်တွမ်ၵၼ်ႁေ ၶႂၵ်ႉၵႂၢင်ႈၵႂၢင်ႈၼႆၶႃႈ။ ႁႂ်ႈဢၼ်ပီႈၼွင်ႉႁဝ်းၶဝ် မီးငိုၼ်းယႂ်ႇငိုၼ်းလူင် မီးသူးလၢပ်ႈလူင် တူၼ်ႈငိုၼ်းတူၼ်ႈၶမ်း ဢွၵ်ႇပၼ်ၵူႈထုင်ႉၵူႈဝၢၼ်ႈ ၵူႈဢိူင်ႇၵူႈယွင်း ဢၼ်သူၸဝ်ႈမုင်ႈမွင်း ဢၼ်ယူႇတီႈမိူင်းပိူၼ်ႈလႄႈသင် မိူင်းတႆးလႄႈသင် ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈၼႆၶႃႈၼေႃႈ။ လႄႈ ယွၼ်းသူးပၼ် ပီႈၼွင်ႉၸိူဝ်ႉၶိူဝ်းတႆးၶႃႈၶဝ် ႁႂ်ႈလႆႈတဵမ်ထူၼ်ႈ ၵျေႃႇမူၼ်ႈသိူဝ်းၸႂ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ ၵႂႃႇၸွမ်းတႃႈၸွမ်းတၢင်း ၸွမ်းလူတ်ႉၸွမ်းၵႃး ၸွမ်းႁႆႈၸွမ်းသူၼ် ယႃႇပေႁႂ်ႈလႆႈမီးၽေးယၢၼ်သင်ၼႆၶႃႈ။ ႁႂ်ႈလႆႈၵတ်းယဵၼ်သိူဝ်းသႃႇ ၵူႈၸဝ်ႉၼႂ်ဝၼ်းၶမ်ႈ။ ၶႃႈၶဝ်ပၢင်းဢဝ် ၽြႃးတြႃးသင်ႇၶႃႇ ရတၼႃႇၵႅဝ်ႈမျၢတ်ႈသၢမ်ၸဝ်ႈသၢမ်ပႃးသေ ၸွမ်းၵႅတ်ႇၸွမ်းၵင်ႈ ၸွမ်းႁူမ်ၸွမ်းငမ်း ပၼ်ပီႈၼွင်ႉၸိူဝ်ႉၶိူဝ်းတႆးၶႃႈၶဝ် ႁႂ်ႈမီးၼမ်ႉၸႂ်ႁၵ်ႉတႆးတႃႇသေႇၼႆၶႃႈ။ ႁႂ်ႈမီးၼမ်ႉၸႂ်ႁၵ်ႉ ၽိင်ႈငႄႈၽိင်ႈထုင်းႁဝ်းၼႆၶႃႈၼေႃႈ။ တၢင်ႇဝၼ်းမႃးၼႆၶႃႈ သင်ၸိူဝ်ႉဝႃႈ ၼႆ ထွမ်ႇတူၺ်းဝႃႈ မိူင်းႁဝ်းၶႃႈ မီးတၢင်းၵတ်းယဵၼ်ၸႂ်ယူႇၼႆ ၶႃႈၶဝ်တေမႃးဢဝ်ၽဵင်းၵႂၢမ်းမၼ်းသေလႄႈ ယုၵ်ႉယွင်ႈၼမ်ႉၸႂ် ၽူႈႁၢပ်ႇၵၢၼ် ၵူႈႁွင်ႈၵၢၼ်ၼႆၶႃႈၼေႃႈ။ ႁႂ်ႈပေႃးလႆႈယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈၼႆ ၶႃႈၶဝ် ၽူႈႁွင်ႉၵႂၢမ်းပၢၼ်ၵဝ်ႇၵေႃႉၼႆႉၼႆၵေႃႈ ဢမ်ႇႁၢင်ႇၵႆၸိူဝ်ႉၶိူဝ်းၶႃႈၶဝ်ၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ်ၶႃႈၼႃႈ ပီႈၼွင်ႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶွတ်ႇယွတ်ႈပၢႆၵႂၢမ်း မီးမႃးၼင်ႇၼႆၵူၺ်းၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းဢဝ်ၵုင်ႇမုၼ်ပီႈၼွင်ႉၶႃႈ မႃးပၼ်ႁႅင်း သင်ၸိူဝ်ႉဝႃႈ ထုၵ်ႇႁူမႅၼ်ႈၸႂ်ၼႆ ၵူတ်းလၢႆႉ ၵူတ်းသျႄးပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ ယႃႇပေလိုမ်းမေႃၵႂၢမ်း ပၢၼ်ၵဝ်ႇ ၵဝ်ႇၵႄႇၵေႃႉၼႆႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ႁိူဝ်ႉၼႃႇ မွႆႈၼႃႇၼႆၵေႃႈ ၸွႆႈဢဝ်ၶေႃႈသူပ်းသၢႆၵႂၢမ်းမၼ်းၶဝ် ၶဝ်ၼႆႉသေ ၽုၺ်ႇထွမ်ႇမိူဝ်ႈလႂ်ၵေႃႈလႆႈၼႆ တေဢမ်ႇလူပ်းပႅတ်ႈၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁႂ်ႈလႆႈၵတ်းယဵၼ်ၸႂ် မိူၼ်ၼင်ႇ မူၺ်မွၵ်ႇၼမ်ႉ ဢၼ်လုၵ်ႉတီႈၵွင်းၵၢင်ႇၵၢင်ႁၢဝ်ၼၼ်ႉ ၶိုၼ်ႈမႃးသေၵမ်းၶႃႈၼႃႈ ပီႈၼွင်ႉႁဝ်းၶႃႈ။